မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇလၢၵ်ႇလၢႆးၶႃႈ။ ၾႆးလုၵ်ႉမႆႈႁူင်းၽဝ်ၵူၼ်း မိူဝ်ႈၽွင်းတီႈၽဝ်ၼၢင်းၵေႃႉၼိုင်ႈ ဢၼ်ပႃးတွင်ႉဝႆႉ ဢၼ်ပိူၼ်ႈႁွင်ႉဝႃႈတၢႆၵူမ် ႁဵတ်းၸိူင်ႉၼႆၼႃႇ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်ဝႃႈ ဢူဝ်း ၽီႁၢႆႉၼႃႇၼေႃႈ ၼႆၶႃႈဝႃႈၼႆ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁူင်းၽဝ်ၵူၼ်း တီႈဝတ်ႉမူင်းၶူၼ်းၼိမိတ်ႉ ၸႄႈဝဵင်းပၢင်သဝ်ထူင်း ၸႄႈတွၼ်ႈသမုတ်ႉပရႃးၵၢၼ်းၶႃႈ။ ၵေႃႈတင်းသင်ႇၶၸဝ်ႈ ပေႃးယဝ်ႉၵေႃႈ ပွမ်ၸၼ်ႉတႃးၼႆႉ ပိူၼ်ႈၵေႃႈၶတ်းၸႂ်ၸွႆႈၵၼ် ဢဝ်ၼမ်ႉၼႆႉမႃးသိတ်ႇၾႆး ၵူၺ်းၵႃႈဝႃႈ ၶႄဢမ်ႇလႆႈ ထိုင်တီႈလႆႈသိုပ်ႇၾူၼ်း ယွၼ်းတၢင်းၸွႆႈထႅမ်တီႈၾၢႆႇၶႄၾႆးၶဝ် မႃးၸွႆႈၶႄမွတ်ႇၾႆး လႆႈၸႂ်ႉၶၢဝ်းယၢမ်းယူႇမွၵ်ႈ 30 မိၼိတ်ႉၸိူင်ႉၼႆ ၾႆးၸင်ႇမွတ်ႇၵႂႃႇၸိူင်ႉၼႆဢေႃႈ။ ၵမ်းၼႆႉ ၽိူဝ်ႇဝႃႈၾႆးမွတ်ႇၵႂႃႇယဝ်ႉ ဢမ်ႇၸႂ်ႈႁႃႉ ႁူပ်ႉထူပ်းႁၼ်ဝႃႈ တီႈတဝ်ၽဝ်ၵူၼ်းၼၼ်ႉၶႃႈၼႃႇ ၵေႃႈမီးဝႆႉၶၢပ်ႈတူဝ်ၶွင်ၼၢင်းၵေႃႉၼိုင်ႈ ဢႃႇယု 38 ပီၶႃႈ။ ဢၼ်တီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၽဝ်ယူႇၼၼ်ႉၶႃႈၼႃႇ ၵေႃႈၶၢင်ႉၶမ်ဝႆႉယူႇတီႈၼႂ်းတဝ်ၽဝ်ၵူၼ်းၼၼ်ႉ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇပွမ်ၸၼ်ႉတႃးၼႆႉၵေႃႈ လႆႈႁႃထၢၼ်ႇဝႃႈသင်ဝႃႈၸိူင်ႉၼႆ မႃးသႂ်ႇၾႆးထႅင်ႈၶႃႈ ပိူဝ်ႈတႃႇၽဝ်ၶၢပ်ႈတူဝ်မၼ်းၼၢင်း တီႈဢၼ်လိူဝ်ဝႆႉယူႇ ၸိူဝ်းၼၼ်ႉ ႁဵတ်းၼႆဢေႃႈ။ ဢၼ်ပဵၼ်ပွမ်ၸၼ်ႉတႃးၼၼ်ႉၶႃႈၼေႃႈ ၵေႃႈလၢတ်ႈၼႄဝႃႈ မိူဝ်ႈၽွင်းတီႈႁဵတ်းၼႃႈတီႈပုၼ်ႈၽွၼ်း ၽဝ်ၶၢပ်ႈတူဝ်ၼၢင်းယိင်းၵေႃႉၼၼ်ႉယူႇၼၼ်ႉ ၼၢင်းယိင်းၼၼ်ႉ တေလႆႈဝႃႈတၢႆၵူမ်ၶႃႈၼေႃႈ။ ၵေႃႈႁူပ်ႉထူပ်းႁၼ်ဝႃႈ မီးၵႂၼ်းၾႆးသီလမ်ၼႆႉ ဢွၵ်ႇမႃးၾၢႆႇတၢင်းလင်တဝ်ၽဝ် လႄႈ ဢမ်ႇႁိုင်သင်ၶႃႈၼႃႇ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ်ၾႆးလုၵ်ႉမႆႈၼင်ႇႁၢဝ်ႈႁႅင်း ႁဵတ်းၸိူင်ႉၼႆဢေႃႈ။ မၼ်းၸၢႆးတႄႉၵေႃႈ ယုမ်ႇဝႃႈမၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၽီမၼ်းႁၢႆႉၼႆႉ ပိူၼ်ႈဝႃႈၼႆၼႃႇ ၽီမၼ်းႁၢႆႉၶွင်မႄႈလုၵ်ႈၼႂ်းပွၵ်ႈၵမ်းၼႆႉ ယွၼ်ႉၵွပ်ႈပိူဝ်ႈဝႃႈ ဢွၼ်ၼၼ်ႉၼႆႉၼႆႉၼႃႇ ဢမ်ႇမီးၽူႈလႂ်ၽႂ်ႁူႉဝႃႈ ပဵၼ်ၶၢပ်ႈတူဝ်ဢၼ်တၢႆတင်းၵူမ် ႁဵတ်းၸိူင်ႉၼႆၼေႃႈ။ ဢေႃႈ မႄးတႄႇ တေႃႈၼင်ႇယၢတ်ႈပီႈၼွင်ႉၶဝ်ၵေႃႈ ဢမ်ႇမီးၽူႈလႂ်ၽႂ်ႁူႉ ႁဵတ်းၸိူင်ႉၼႆဝႃႈၼႃႇ။ မႃးႁူႉမိူဝ်ႈလႂ်ၼႆ ႁူႉမိူဝ်ႈႁူင်းယႃ တီႈၽူႈမီးပုၼ်ႈၽွၼ်းၶဝ် တီႈပိူၼ်ႈၽႃႇတူၺ်းၼႃႇၼေႃႈ ယွၼ်ႉၵွပ်ႈပိူဝ်ႈသင်လႄႈသင်ၵႂႃႇဝႃႈ သင်ဝႃႈႁဵတ်းၸိူင်ႉၼႆႁဵဝ်ႇၵေႃႈ ၸင်ႇလႆႈႁူပ်ႉထူပ်းႁၼ်ဝႃႈ မီးလုၵ်ႈဢွၼ်ႇၼႆႉ ယူႇဝႆႉတီႈၼႂ်းတွင်ႉၼၢင်းၵေႃႉၼႆႉၼႆၼေႃႈ။ ၵေႃႈၶႃႈလၢမ်းဝႃႈ ဢႃႇယုၼႂ်းတွင်ႉလုၵ်ႈဢွၼ်ႇၼႆႉ မွၵ်ႈ 7 လိူၼ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇႁူင်းယႃၼႆႉၵေႃႈ ၸင်ႇလႆႈဢဝ်လုၵ်ႈဢွၼ်ႇၼၼ်ႉဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ မၼ်းၸိူင်ႉဝႃႈ ဢဝ်ဢွၵ်ႇမႃးႁဵတ်းၼႆ ဢမ်ႇႁႂ်ႈပဵၼ်ယူႇဝႆႉတီႈၼႂ်းတွင်ႉမႄႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈဢဝ်ဢၢပ်ႈပၼ်ယၢတ်ႈပီႈၼွင်ႉ ၵမ်းၼႆႉယၢတ်ႈပီႈၼွင်ႉၼႆႉၵေႃႈ လႆႈမႃးတိတ်းတေႃႇၵပ်းသိုပ်ႇတီႈဝတ်ႉၼႆႉ ပိူဝ်ႈတႃႇၽဝ်ၶၢပ်ႈတူဝ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ႁဵတ်းၼၼ်ႁဵဝ်ႇၵေႃႈ တၢင်းဝတ်ႉၼႆႉ ပိူၼ်ႈၵေႃႈႁပ်ႉၽဝ်ၶႃႈၼေႃႈ။ မိူဝ်ႈၽွင်းတီႈၽဝ်ယူႇၼၼ်ႉ ဢၼ်ပဵၼ်ၶၢပ်ႈတူဝ်လုၵ်ႈတႄႉၵေႃႈ မႆႈမွတ်ႇၵႂႃႇဝႃႈ ၵူၺ်းလိူဝ်ၶၢပ်ႈတူဝ်ၶွင်မႄႈၼၼ်ႉၼႃႇၼေႃႈ ၵေႃႈၽဝ်ယူႇႁဵတ်းၼႆ ယူႇယူႇၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် ၸိူင်ႉဝႃႈမႃးမိူဝ်ႈၵႆႈၼႆၶႃႈဢေႃႈ။ ယိုၼ်ယၼ်ဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ဢမ်ႇတွၼ်ႉယၢမ်ႈႁူပ်ႉထူပ်းၺႃးပိူင်ပဵၼ်ၸိူင်ႉၼႆသေပွၵ်ႈၼႆၶႃႈ။ ပေႃးယဝ်ႉၵေႃႈ ၾၢႆႇတၢင်းဝတ်ႉၵေႃႈ ယိုၼ်ယၼ်ဝႃႈ သင်ဝႃႈမီးၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇတင်းၵူမ် ဢၼ်ႁွင်ႉဝႃႈတၢႆၵူမ် ဢၼ်ဝႃႈၼၼ်ႉတႄႉၵေႃႈ ၶဝ်ဢမ်ႇႁပ်ႉၽဝ်ၼၼ်ႉၼႃႇၼေႃႈ။ သင်ဝႃႈဢမ်ႇပႆႇမီးလွင်ႈၽႃႇဢဝ်လုၵ်ႈဢွၼ်ႇဢွၵ်ႇမႃးႁေၼႆၼၼ်ႉတႄႉ တၢင်းဝတ်ႉၵေႃႈဢမ်ႇႁပ်ႉၽဝ်ၸိူင်ႉၼႆဢေႃႈ။ ၵမ်းၼႆႉ တၢင်းၾၢႆႇယၢတ်ႈပီႈၼွင်ႉ ဢၼ်ၶွင်ၽူႈဢၼ်သဵင်ႈၵႂႃႇၼၼ်ႉၶႃႈၼေႃႈ ၵေႃႈလၢတ်ႈဝႃႈ ၼၢင်းၵေႃႉဢၼ်သဵင်ႈၵႂႃႇၼႆႉ မၼ်းပဵၼ်ထွမ်ႇဝႃႈ ပဵၼ်ၼၢင်းယိင်းႁဵတ်းၵူၼ်းၸၢႆးၸိူင်ႉၼႆ ဢႃႇယုမီးမွၵ်ႈ 38 ပီ ယူႇႁင်းၵူၺ်းၵေႃႉလဵဝ်ၵူၺ်းၼႆၶႃႈၼႃႇ။ ၽိူဝ်ႇပိူၼ်ႈႁူႉၵေႃႈ မၼ်းၼၢင်းၼႆႉ သမ်ႉပေႃးသဵင်ႈၵႂႃႇယဝ်ႉ သဵင်ႈၵႂႃႇလူၺ်ႈတီႈဢမ်ႇႁူႉလွင်ႈႁူႉတၢင်းမၼ်း ႁဵတ်းၼႆဝႃႈၼႆ။ ၵမ်းၼႆႉ ပိူၼ်ႈၵေႃႈၸင်ႇလႆႈဢဝ်ၵႂႃႇတီႈႁူင်းယႃ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၸင်ႇလႆႈထတ်းႁဵတ်းၵေႃႈ ၸင်ႇလႆႈႁူႉဝႃႈ မၼ်းၼၢင်းၼႆႉ ပႃးတွင်ႉမီးလုၵ်ႈဢွၼ်ႇဝႆႉ တီႈၼႂ်းတွင်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ဢမ်ႇမီးၽူႈလႂ်ၽႂ်ႁူႉၶႃႈၼႃႇဝႃႈ မၼ်းၼၢင်းၼႆႉပႃးတွင်ႉ ယဝ်ႉၵေႃႈမၼ်းၼၢင်းတွင်ႉ ပႃးတွင်ႉၸဵမ်မိူဝ်ႈလႂ်ဝႃႈ ၸိူင်ႉၼႆ ႁဵတ်းၼႆၼေႃႈ။ တၢင်းၾၢႆႇၽူႈၸွႆႈၸဝ်ႈၵွၼ်းဝတ်ႉၼႆႉၵေႃႈလၢတ်ႈဝႃႈ ၶၢပ်ႈတူဝ်ဢၼ်တၢႆၵူမ်ၼႆႉၼႆႉ မၼ်းတေလႆႈဝႃႈပဵၼ် ၶၢပ်ႈတူဝ်ႁႅၵ်ႈ တီႈဢၼ်ဢဝ်မႃးၽဝ်တီႈဝတ်ႉၵျွင်း တီႈၼႆႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း လွင်ႈလူႉလွင်ႈသုမ်းၼႆႉ ပွၵ်ႈၵမ်းၼႆႉတႄႉၵေႃႈ လၢႆသႅၼ်ဝၢတ်ႇယူႇၶႃႈ။ ယဝ်ႉၵေႃႈ လႆႈပိၵ်ႉဝႆႉၸူဝ်ႈၶၢဝ်းယဝ်ႉ ၶႃႈလၢမ်းဝႃႈ တေမႄးၶိုၼ်းၼႆႉ ၸႂ်ႉၶၢဝ်းယၢမ်းယူႇမွၵ်ႈ 1 ဝူင်ႈၸိူဝ်းၼႆႉ တီႈဢေႇမၼ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်ပိူၼ်ႈႁွင်ႉဝႃႈ တၢႆၵူမ်ၶႃႈၼေႃႈ လူႉသဵင်ႈသၢႆၸႂ်ၵႂႃႇ မိူၼ်ၸိူင်ႉဝႃႈ ပႃးတွင်ႉဝႆႉဝႃႈသင်ဝႃႈ ႁဵတ်းၸိူင်ႉၼႆ ၵေႃႈၵႆႉလႆႈငိၼ်းယူႇၶႃႈၼေႃႈဝႃႈ ၽီမၼ်းႁၢႆႉဝႃႈသင်ဝႃႈ ႁဵတ်းၼႆ။ လွင်ႈၼႆႉ ၶႃႈတႄႉၵေႃႈ ဢမ်ႇပေႃးႁူႉတီႈပွင်ႇမၼ်းလီလီၶႃႈၼႃႇ။ တၢင်းပွတ်းတွၼ်ႈပိုၼ်ႉတီႈ ဝၢၼ်ႈဝဵင်း ဢၼ်ပီႈၼွင်ႉႁဝ်းၶဝ်ယူႇၶႃႈလူး မီးလွင်ႈတၢင်းယုမ်ႇယမ်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢုပ်ႇလၢတ်ႈၶႆႈၼႄၵၼ်မႃးလၢႆ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပိူၼ်ႈႁွင်ႉ ထႆးၶဝ်တေႁွင်ႉဝႃႈ ထွမ်ႇၶႃႈၼေႃႈ၊ တႆးႁဝ်းတႄႉၵေႃႈ တေႁွင်ႉဝႃႈ မႄႈၽူႈၼႆၶႃႈယူႇၼေႃႈ၊ ၼၢင်းယိင်းၶႂ်ႈႁဵတ်းၵူၼ်းၸၢႆး ၸိူင်ႉၼႆၼႆၶႃႈၼႃႇ။ မၢင်ၵေႃႉၼႆႉ တူဝ်ၶဝ်ၼႆႉပဵၼ်ၼၢင်းယိင်းၼေႃႈ တႄႇဝႃႈ ပၢႆးဝူၼ်ႉ ဢၼ်ၼႂ်းဢူၵ်းၼႂ်းၸႂ်ၶဝ်တႄႉၵေႃႈ ၶဝ်သွၼ်ဝႃႈပဵၼ်ၽူႈၸၢႆး ႁဵတ်းၸိူင်ႉၼႆၼၼ်ႉၼႃႇ။ မၢင်ၵေႃႉၼႆႉ ၵႂႃႇယူႇၼႂ်းၵႄႈၽူႈၸၢႆးႁႃႉသင်ႁႃႉ ႁဵတ်းၼႆၼၼ်ႉၼေႃႈ။ ဢေႃႈ ၼၢင်းၵေႃႉဢၼ်သဵင်ႈၵႂႃႇၼႆႉတႄႉၵေႃႈ မၼ်းၼၢင်းၼႆႉ ႁိုဝ်တွင်ႉၼႆ ယၢတ်ႈပီႈၼွင်ႉတႄႉၵေႃႈ ဢမ်ႇႁူႉ ႁဵတ်းၸိူင်ႉၼႆဢေႃႈ။ ၶႃႈ တွၼ်ႈၼႆႉတႄႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ၸွင်ႇမၼ်းၸႅင်ႈလႅင်းၶႃႈႁိုဝ် လႄႈၸိူဝ်းၼႆႉ ပီႈႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈ။ လွင်ႈပၼ်ဢူၺ်းၵေႃႉလဵင်ႉလုၵ်ႈဢွၼ်ႇၼၼ်ႉ မႄႈလုၵ်ႈဢွၼ်ႇသမ်ႉလူဝ်ႇၵႂႃႇလႆႈၼေႃႈ။ ဢူၺ်းၵေႃႉၼၼ်ႉၵေႃႈ မိူၵ်ႈၼႃႇၼေႃႈ လီပၼ်တၢမ်ႇထိုင်ဢသၢၵ်ႈလႄႈ လူဝ်ႇယေႃႇတႅၼ်းၵႃႈႁူဝ်လုၵ်ႈဢွၼ်ႇ ႁႂ်ႈၵိုင်ႇဢၢပ်ႈယဝ်ႉၼႆဝႃႈ။ ဢေႃႈၶႃႈ လွင်ႈတၢင်းတႄႉ ယွၼ်ႉပိူဝ်ႈသင်တႄႉ ၶဝ်ၵေႃႈဢမ်ႇလၢတ်ႈပႃးၼေႃႈ မႄႈလႅပ်ႈတေလူဝ်ႇႁဵတ်းၵၢၼ်ၸိူင်ႉၼႆၶႃႈယူႇ ထၢင်ႇတႄႉၼႃႇ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ၶဝ်ၼႆႉၵေႃႈ လႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းယဝ်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မူၼ်ႉမႄးပၼ်ၵၢၼ်ပွႆႇသဵင်ဢိတ်းၼိုင်ႈၶႃႈ၊ သဵင်မၼ်းဢမ်ႇပေႃးလင်ႁႅင်း ယူႇတီႈၵႆသေ ႁပ်ႉထွမ်ႇယူႇၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၼေႃႈ။ ဢေႃႈၶႃႈ တေမူၼ်ႉမႄးၶႃႈၼေႃႈ။ ဢေႃႈ မီးလွင်ႈၶွင်ႉၶမ်ၸိူင်ႉႁိုဝ်ၼႆ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သမ်ႉဝႃႈပဵၼ်မႄႈ လၢတ်ႈၵႂၢမ်းယင်းဢမ်ႇမေႃလၢတ်ႈ လီဢၢမ်းၵျႃႉဝႃႈ။ သမ်ႉဝႃႈပဵၼ်မႄႈ လၢတ်ႈၵႂၢမ်းယင်းဢမ်ႇမေႃလၢတ်ႈ လီဢၢမ်းၵျႃႉၼႆၼေႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ပႃႈၵေႃႉၼိုင်ႈ ၺႃးၽူႈမီးပုၼ်ႈၽွၼ်းထႆးၶဝ် ဢဝ်သူင်ႇတီႈလႅၼ်လိၼ် ယဝ်ႉၵေႃႈ ၺႃးပွႆႇဝႆႉယူႇတီႈဝဵင်းတႃႈၶီႈလဵၵ်း ႁိမ်းႁွမ်း ဝတ်ႉမၢၵ်ႇၵႃႇႁူဝ်ၶမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉႁဝ်းၶႃႈၼႃႇ။ မိူဝ်ႈဝၼ်းထီႉ 16 ၼႆႉ ယူႇတီႈယၢတ်ႈပီႈၼွင်ႉမႄႈပႃႈၼႆႉၵေႃႈ လႆႈႁပ်ႉႁူႉၶၢဝ်ႇငၢဝ်းဢၼ်ၼႆႉသေယဝ်ႉၵေႃႈ လႆႈၵပ်းသၢၼ်တင်းၸဝ်ႈသၢင်ႇၶႃႈၼေႃႈ။ ယဝ်ႉၵေႃႈ လႆႈသူင်ႇၸဝ်ႈလႅင်းၵႃးၼႆႉ ႁပ်ႉဢဝ်မႄႈပႃႈသႅင်ၽူးၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈပွၵ်ႈႁိူၼ်းယဝ်ႉ လႆႈပွၵ်ႈတီႈဝဵင်းလၢႆးၶႃႈယဝ်ႉၼႆၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းထိုင်ပီႈၼွင်ႉႁဝ်းၶဝ် တီႈၸွႆႈတဵၵ်းလၢႆႉတဵၵ်းသျႄး သိုပ်ႇပိုၼ်ၽႄႈပၼ်ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၸူမ်းၸွမ်းမႄႈပႃႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ။ မိူၼ်ၵၼ်တင်းတႆးၵူၺ်း ပႃႇတီႇတႆးလႄႈ သိုၵ်းတႆးၵေႃႈ ဢမ်ႇၵႂႃႇတၢင်းလဵဝ်ၵၼ်ဝႃႈ။ ဢေႃႈ ဝႃႈၼၼ်ၼေႃႈ။ တႆးႁဝ်းၶႃႈၼႆႉ မိူဝ်ႈလႂ်တေၽွမ်ႉၵၼ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ပေႃးဝႃႈၽွမ်ႉၵၼ်တႄႉ မၼ်းၵေႃႈပဵၼ်လွင်ႈတီႈလီၼေႃႈ။ မႃးထႅင်ႈၶႃႈ။ မႂ်ႇသုင်ၶႃႈ။ မီးၶႃသွင်မိူင်းၼႆႉၵူၺ်းယဝ်ႉၼေႃႈ တိုၵ်းၵၼ်ဢမ်ႇႁူႉလၢႆး ဢုပ်ႇၵၼ်သေပွၵ်ႈ ဢၢၼ်းမူၺ်ႉၵၼ်တႄႉယူႇၼႆဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈရတ်ႉသျႃးလႄႈတင်းယူႇၶရဵၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆႉၵေႃႈ ႁိုင်လၢႆပီယဝ်ႉၶႃႈၼေႃႈ။ ဢူဝ်း ဝၢၼ်ႈမိူင်းယူႇၶရဵၼ်းၼႆႉၵေႃႈ ဢၼ်လႆႈလူႉလႆႈၵွႆၵႂႃႇၵေႃႈ တင်းၼမ်ၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ ဢၼ်ၺႃးၵႂႃႇထႅင်ႈၼႆႉ သမ်ႉပဵၼ်ပိုၼ်ႉတီႈသႃႇသၼႃႇၼႆဝႃႈၼၼ်။ မႃးထႅင်ႈၶႃႈ။ ၽေးၵိုင်ႉၵၢင်ႉၼႆႉ လီၵူဝ်ၵူႈမဵဝ်းယဝ်ႉၶႃႈၼေႃႈၼႆ။ မႅၼ်ႈယဝ်ႉၶႃႈ လီၵူဝ်တႄႉၶႃႈဢေႃႈၼေႃႈ။ ၸိုဝ်ႈမၼ်းၼႆႉၵေႃႈ သမ်ႉပေႃးဝႃႈပဵၼ်ၽေးၵိုင်ႉၵၢင်ႉယဝ်ႉ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ သင်ဝႃႈထွမ်ႇသဵင်မၼ်းၸႅင်ႈလႅင်းၸိူင်ႉႁိုဝ်ၼႆၵေႃႈ ပွင်ႇလႅင်းမႃးလႆႈၼႆၶႃႈၼႃႇ။ ဝူင်ႈဝၢင်ႈၼႂ်းသၢႆငၢႆငဝ်းလၢႆးဢိၼ်ႇထႃႇၼႅတ်ႉ ပီႈၼွင်ႉႁဝ်းၶဝ် ပဵၼ်ႁိုဝ်ၽွင်ႈၵေႃႈဢမ်ႇႁူႉၶႃႈ။ ၸွင်ႇမၼ်းလီမႃးၶႃႈႁႃႉ ၸွင်ႇမၼ်းၶႅၼ်းမႃးၶႃႈၼေႃႈ။ ဝၢႆးသေမိူင်းႁူမ်ႈတုမ် လႆႈမႃးလူင်ပွင်ၸိုင်ႈမႂ်ႇၼႆႉ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ မႃးထႅင်ႈၶႃႈ။ တေႃးသဢမ်ႇဢွၼ်ႇလီပၼ်တၢင်းၶီၸဝ်ႈၵဝ်ႇ။ မႅၼ်ႈတႄႉၶႃႈ တေႃးသၼႆႉ ဢမ်ႇဢွၼ်ႇလီတႄႉၼႆၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ဢဝ်ငိုၼ်းဢဝ်တွင်းမႃးၼႄၼႃႇ ၵေႃႈဢမ်ႇပေႃးလီၼႆ။ မႅၼ်ႈယဝ်ႉၶႃႈ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈ ၼၢင်းၵေႃႉၼိုင်ႈ ဢဝ်ငိုၼ်းဢဝ်ၶမ်းမႃးၸွႆႈၶႃႈၼေႃႈ ဢမ်ႇႁိုင်သင် ၸူၼ်ၼႆႉၵေႃႈ ႁွတ်ႈၽႅဝ်ထိုင်ႁိူၼ်း ႁဵတ်းၸိူင်ႉၼႆၼႃႇ။ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈၵျိူၵ်ႈယူႇယူဝ်းယူဝ်း ၸိူင်ႉၼႆၼေႃႈ။ မၢင်ၸိူဝ်းသမ်ႉ ၶဝ်ၸိူၵ်ႈယူႇ ႁႂ်ႈပိူၼ်ႈယွင်ႈဢၢမ်းၶႃႈၼေႃႈ။ ၵေႃႈၶတ်းၸႂ်ၼႄ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်တီႈလီ လွင်ႈမီးငိုၼ်းမီးတွင်း မီးၶူဝ်းမီးၶွင် ဝႃႈသင်ဝႃႈၸိူင်ႉၼႆ ပၢႆးဝူၼ်ႉၵူၼ်းႁဝ်းၼႆႉ မၼ်းၵေႃႈဢမ်ႇမိူၼ်ၵၼ် ၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ ၶႂ်ႈႁႂ်ႈပိူၼ်ႈထၢင်ႇယႂ်ႇလႄႈ ၸိူင်ႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၶႃႈၵႆႉလၢတ်ႈပီႈသၢႆမွၵ်ႇႁွမ်ယဝ်ႉၼႃႇ ထွမ်ႇၶၢဝ်ႇမိူင်းတႆးႁဝ်း မိူဝ်ႈလႂ်ၵေႃႈ ၸႂ်လဵၵ်ႉမိူဝ်ႈၼၼ်ႉယဝ်ႉဝႃႈ။ ဢေႃႈ လၢတ်ႈၸိူင်ႉၼႆၵေႃႈ ပဵၼ်ဢၼ်လီၶေႃးၶူမ်တႄႉၶႃႈၼေႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈ ၶႄႇရတ်ႉသျႃးၶဝ် ၶိူင်ႈႁဵတ်းမိူင်ၼႂ်းမိူင်းတႆး။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းႁဝ်းၼႆႉၼေႃႈ ၶူဝ်းႁႄႈၶူဝ်းတိုၼ်း သၽႃႇဝၵေႃႈ မီးၸေး မီးၼမ်ၼေႃႈ ၾိင်ႈၾႃႉရႃႇသီႇၵေႃႈလီ ၵူၺ်းၵႃႈဝႃႈ ၵူၼ်းမိူင်းႁဝ်းၶႃႈၼႆႉ ဢမ်ႇလႆႈၸၢမ်ႇၼႆ ဢၼ်ၼႆႉပဵၼ်လွင်ႈတီႈလီၶေႃးၶူမ်တႄႉတႄႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်တႄႉမၼ်း မိူင်းႁဝ်းၶႃႈၼႆႉ သင်ၸိူဝ်ႉၼင်ႇဝႃႈ ဢုပ်ႉပိူင်ႇၽွင်းငမ်းလႆႈ ၶႅမ်ႉၶႅမ်ႉလႅပ်ႈလႅပ်ႈၼႆတႄႉ ဢီႈသင်ၵေႃႈ မၼ်းဢမ်ႇလႆႈၼႃႈလဵၵ်ႉၶႃႈၼေႃႈ။ မၼ်းမီးမူတ်းၶႃႈၼေႃႈ။ မိူၼ်ၼင်ႇဝႃႈ ၼမ်ႉတူၵ်းဝႃႈ မႄႈၼမ်ႉၶႃႈၼေႃႈ ယဝ်ႉၵေႃႈ ထၢၼ်ႇႁိၼ်ဝႃႈ ၶူဝ်းႁႄႈၶူဝ်းတိုၼ်း ဢၼ်တီႈတေဢဝ်မႃးပၼ်ႇႁဵတ်းပဵၼ်ၾႆးၾႃႉ ၸႂ်ႉတိုဝ်းၼႂ်းဝၢၼ်ႈၼႂ်းမိူင်း မၼ်းၵေႃႈၵုမ်ႇထူၼ်ႈၼေႃႈ။ ယဝ်ႉၵေႃႈ ဢူဝ်ႇၶဝ်ႈဢူဝ်ႇၼမ်ႉၼႆႉၵေႃႈ ၼႃးဝႃႈ ၸိူင်ႉၼႆၼေႃႈ။ ၵူၼ်းမိူင်းႁဝ်းၼႆႉ မီးၼမ်ႉၵတ်ႉၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈၶႃႈၼႃႇ ၽုၵ်ႇၶဝ်ႈ ယႃႈ မၢၵ်ႇၶဝ်ႈတဝ်ႈၼမ်ႉ ၽၵ်းယိူဝ်ႈၼၢင်းၶဵဝ် မွင်မၢၵ်ႇႁႃႈၶူဝ်လႄႈ ၸိူင်ႉၼႆၼႆႉ ဢမ်ႇလႆႈၼႃႈလဵၵ်ႉၶႃႈ။ မႃးထႅင်ႈၶႃႈ ၸႂ်ႈယဝ်ႉ မီးႁူဝ်လၢၼ်ႉ တႄႇဝႃႈ မိူင်းတႆးႁဝ်းၶႃႈၼႆႉ မၢင်တီႈမၼ်းပဵၼ်ဝၢၼ်ႈၸွၵ်ႉမိူင်းၸဵင်ႇ ဢမ်ႇမီးလႅင်းၼႅတ်ႉ ဢိၼ်ႇထႃႇၼႅတ်ႉလႄႈ ဢမ်ႇလႆႈထွမ်ႇၵူႈဝၢၼ်ႈၵူႈမိူင်းၶႃႈဢေႃႈ။ ဢၼ်ၸမ်ဝဵင်းသၢမ်ဝဵင်းၵူၺ်း ဢၼ်လႆႈလီဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ပေႃးဝႃႈမႃးတူၺ်းၸိူင်ႉၼႆ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီၶေႃးၶူမ်ယူႇၶႃႈၼေႃႈ။ ၼၼ်ႉၼေႃႈ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ မၢင်ပွၵ်ႈမၢင်လႂ် လွမ်ဝူၼ်ႉၼႆႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ ပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ဢၼ်ၶဝ်ႈထိုင်ၶၢဝ်ႇငၢဝ်း ဢၼ်ၶဝ်ႈထိုင်ဢိၼ်ႇထႃႇၼႅတ်ႉၼႆႉ တေမီးလၢႆပိူဝ်ႇသဵၼ်ႇၵူၺ်းၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ႁူဝ်ၼပ်ႉၵူၼ်းႁဝ်းၶႃႈတႄႉၵေႃႈ ပဵၼ်ႁူဝ်လၢၼ်ႉမၼ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶွင်ႉၶၢဝ်ႇတီႈလႂ်သေဢမ်ႇဝႃႈၶႃႈၼေႃႈ ၼမ်သုတ်းၵေႃႈလၢၼ်ႉပၢႆဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးဝႃႈႁဝ်းမႃးတူၺ်း ပိူဝ်ႇသဵၼ်ႇမၼ်းၼႆၸိုင် သွၼ်ႇဝႃႈမၼ်းဢေႇၼေႃႈ ပီႈၼွင်ႉၼေႃႈ ၸွင်ႇဝႃႈၼၼ်ၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ႁဝ်းမႃးတႅၵ်ႈထႅင်ႈၼႆၸိုင်ၼႆ ဢမ်ႇသင်ထုၵ်ႇ ဢၼ်လွင်ႈၸိူဝ်းၼႆႉၵေႃႈ မၼ်းၸၢင်ႈႁဵတ်းႁႂ်ႈပဵၼ်လွင်ႈၼႃႈလဵၵ်ႉတႃၼွႆႉ ၼႂ်းၵႄႈၵၢင်ပိူၼ်ႈလႆႈၶႃႈၼႃႇ ဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈၶွင်သိုဝ်ႇၼႆၶႃႈၼေႃႈ လိူဝ်သေဝႃႈ သိုဝ်ႇၼႂ်းတႆးႁဝ်းယဝ်ႉၼႆ ပေႃးဝႃႈႁဝ်းၶႃႈမႃးတႅၵ်ႈတင်းသိုဝ်ႇပီႈၼွင်ႉၸၢဝ်းၶိူဝ်းၶႃႈၼေႃႈ ပေႃးဝႃႈသိုဝ်ႇပီႈၼွင်ႉတၢင်ႇၸၢဝ်းၶိူဝ်းပိူၼ်ႈ ၵူၼ်းၾေႃးလူဝ်း ၵူၼ်းတိတ်းတၢမ်း ၵူၼ်းတူၺ်းပိူၼ်ႈၼမ်ၼႃႇၼႆ မၼ်းၵေႃႈမီးၵႂၢမ်းထၢမ်ထႅင်ႈဝႃႈ ဢူဝ်း ႁႄႈဝႃႈ ၵူၼ်းတႆးသူပဵၼ်ၶိူဝ်းယႂ်ႇၶိူဝ်းလူင် တူၺ်းသိုဝ်ႇသူလႄႈ ၵူၼ်းတူၺ်းသူယမ်ႉၼမ်ပဵင်းႁဝ်းလႄႈ ၸိူင်ႉၼႆ ဢၼ်ၼႆႉၵေႃႈ ပဵၼ်လွင်ႈၼႃႈလဵၵ်ႉထႅင်ႈ တွၼ်ႈတႃႇႁဝ်းႁႃးပီႈၼွင်ႉ ႁဵတ်းၸိူင်ႉၼႆ ၸွင်ႇဝႃႈၼၼ်ၶႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ လွင်ႈသင်သေဢမ်ႇဝႃႈၶႃႈၼေႃႈ လွင်ႈတီႈႁဝ်းၶႃႈၵမ်ႉထႅမ်ပၼ်ႁႅင်းၵၼ် ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ဢၼ်ဝႃႈၼႆႉ မၼ်းၵေႃႈလမ်ႇလွင်ႈတႄႉၶႃႈၼႃႇ ၸွင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈ ပဵၼ်ၶၢဝ်ႇလီတွၼ်ႈတႃႇလုၵ်ႈလုမ်ႈၾႃႉတႄႉ မႅၼ်ႈယဝ်ႉၶႃႈ။ လွင်ႈတၢင်းတီႈဢၼ်ႁဝ်းၶႃႈႁူႉၶိုတ်းတၼ်းငဝ်းလၢႆးလုမ်ႈၾႃႉၼႆႉၵေႃႈ လီတႄႉၶႃႈဢေႃႈ။ မိူၼ်ၸိူင်ႉၼင်ႇမိူဝ်ႈလဵဝ်ၶႃႈၼႃႇ ၶၼ်ၼမ်ႉမၼ်းလုၵ်ႈလုမ်ႈၾႃႉၼႆႉ လူင်းယဝ်ႉ၊ ၶၼ်ၼမ်ႉမၼ်းမိူင်းထႆးၵေႃႈလူင်းယဝ်ႉ။ မိူဝ်ႈဝႃးၼႆႉ ၶၼ်ၼမ်ႉမၼ်းမိူင်းထႆးလူင်းၼေႃႈ၊ မိူဝ်ႈၼႆႉၼႆႉ လူင်းထႅင်ႈယဝ်ႉၶႃႈၼႃႇ။ ၶၼ်ၼမ်ႉမၼ်းမိူင်းတႆးၼႆႉ ၸွင်ႇပႃးလူင်းၶႃႈ ပီႈၼွင်ႉႁဝ်းၶဝ် ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ မႃးထႅင်ႈၶႃႈ။ ဢေႃႈ မႄႈထဝ်ႈၼႆႉ ႁဵတ်းလႆႈတီႈလၢၼ်တႄႉ ၼၼ်ႉယဝ်ႉၶႃႈ။ မၼ်းၵေႃႈမီးၸွတ်ႇမီးၸေးတႄႉယဝ်ႉဢႃႈ။ တႆးႁဝ်းၼႆႉ လႆႈသုမ်းၵူႈလွင်ႈဝႃႈ ၼႆဝႃႈၵေႃႈ ပၼ်တၢင်းႁၼ်ထိုင်မႃး လွင်ႈၶႄႇလႄႈတင်းရတ်ႉသျႃး ၶပ်ႉၶိုင်ႁဵတ်းမိူင်ၶႃႈၼေႃႈ။ ၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶူဝ်းႁႄႈၶူဝ်းတိုၼ်း ဢၼ်ဢွၵ်ႇတီႈၼႂ်းမိူင်းတႆး မၢင်မဵဝ်းၼႆႉ ႁဝ်းယင်းဢမ်ႇႁူႉၸၵ်းၶႃႈၼေႃႈ။ မိူၼ်ၸိူင်ႉ ထၢင်ႇသတၢၼ်ႇၼႆႉၶႃႈၵေႃႈ ဢမ်ႇပေႃးသူႈယၢမ်ႈငိၼ်းၶႃႈၼႃႇ။ ဢၵျွင်းဝႃႈ မိူင်းတႆးႁဝ်းၵေႃႈ မီးၸိူင်ႉၼႆၼေႃႈ။ ၵူၺ်းၼႃႇ ပိူၼ်ႈတႄႉၵေႃႈ သမ်ႉပေႃးမႃးၶိုင်တႄႇဢွၵ်ႇၵႂႃႇယူႇယဝ်ႉ ႁဵတ်းၸိူင်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ ၼၼ်ႉၼႃႇ ၵၢၼ်ၶေႃႈမုၼ်းၶၢဝ်ႇသၢၼ် ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉၼင်ႇၵဝ်ႇၼႆၶႃႈဢေႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်ၽွင်ႈ ၸူမ်းႁႅင်းၼႃႇ ထိုင်တီႈဢမ်ႇၵုမ်းထိင်းလႆႈၸႂ်လႄႈ ႁဵတ်းပေႃးတႃႇၼၼ်ႉတႄႉၶႃႈၼေႃႈဝႃႈ။ ၼၼ်ႉယဝ်ႉၶႃႈ ဢလူဝ်ႇ ဝႆႉထိုင်ၶၼ်ႈတီႈႁဵတ်းတီႈၵၼ် ၽဝ်လူတ်ႉၽဝ်ၵႃး မႃးထႅင်ႈၶႃႈ ပၼ်ပိူၼ်ႈမႃးႁဵတ်း ႁဝ်းသမ်ႉဢမ်ႇႁဵတ်း ႁဝ်းၵူၺ်းဢိူဝ်ႈ သုမ်းဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၶႄႇလႄႈရတ်ႉသျႃး ၶဝ်ၶိုင်ႁဵတ်းမိူင် ၼႂ်းမိူင်းတႆးၼႆႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶူဝ်းႁႄႈၶူဝ်းတိုၼ်း ဢၼ်ဢွၵ်ႇၼႂ်းမိူင်းတႆးၼႆႉ ဢလူဝ်ႇ ဢၵျွင်းဝႃႈ မၼ်းမီးႁႄႈပဵၼ်လၢႆမဵဝ်းၼေႃႈ။ လိူဝ်သေဝႃႈ ထၢၼ်ႇႁိၼ်ဝႃႈ ၶမ်းဝႃႈ ၸိုၼ်းဝႃႈ သင်ဝႃႈၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ပေႃးပဵၼ်ၶႃႈတႄႉ တေဢဝ်ၵူၼ်းတီႈဢၼ်ႁဵတ်းႁၢႆႉလုၵ်ႈၶႃႈၼၼ်ႉ သဵင်ပႅတ်ႈ မိူၼ်မၼ်းႁဵတ်းတီႈလုၵ်ႈႁဝ်းၼၼ်ႉယဝ်ႉ။ မိူဝ်းၼႃႈဢမ်ႇၶႂ်ႈလဵင်ႉ သမ်ႉဢဝ်ၵႂႃႇ ဢေႃႈ ဢဝ်မိူၵ်ႈၼႃႇၼႆၼေႃႈ မိူၵ်ႈၼႃႇ ဢမ်ႇၶႂ်ႈလဵင်ႉ သမ်ႉဢဝ်ၵႂႃႇ ၼၼ်ႉယဝ်ႉၼေႃႈ။ ၸႂ်ၵူၼ်းႁဝ်းၶႃႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ ႁဵတ်းလႆႈတီႈလုၵ်ႈဢွၼ်ႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ မႄႈပႃႈၼႆႉ လႅပ်ႈတေဢၢၼ်းပေႃး လဵၵ်ႉၼၼ်ႉ ဢေႃႈ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈ ပေႃးၶႃႈဢၢၼ်ႇၽိတ်းၶႂၢင်းဝႃႈၼႆၼႆႉ။ ဢေႃႈ မႄႈပႃႈသႅင်ၽူးၶႃႈၼေႃႈ လႆႈပွၵ်ႈႁိူၼ်းယဝ်ႉၶႃႈၼႃႇ ၵူႈၵေႃႉ ၶၢဝ်ႇၶိုပ်ႈၼႃႈ မိူဝ်ႈဝၼ်းထီႉ 16 ၼႆႉၼႆဢေႃႈ။ မႃးထႅင်ႈၶႃႈ တၢင်းၶႃႈႁဝ်းတႄႉ ႁွင်ႉဝႃႈ ၸိုင်ႉႁိူၼ်း ဢေႃႈ ၸိုင်ႉႁိူၼ်းၼႆၼေႃႈ။ ၸိုင်ႉႁိူၼ်းသွင်ႁၢင်ၼႆႉ ၸွင်ႇပီႈၼွင်ႉၶဝ်ယုမ်ႇယမ်ဝႃႈ မၼ်းပဵၼ်ၼမိၵ်ႈလီၶႃႈ။ မႃးထႅင်ႈၶႃႈ ယိၼ်းၸူမ်းၸွမ်းၸဝ်ႈၶွင်ၵႂၢႆးယဝ်ႉၶႃႈ လႆႈလုၵ်ႈၵႂၢႆးၽႃၽႄ လီႁၵ်ႉပိူၼ်ႈၼႃႇၼေႃႈ။ မၢင်ပွၵ်ႈမၢင်လႂ် ထွမ်ႇၶၢဝ်ႇငၢဝ်း ဢၼ်ၸိူင်ႉၼႆၼႆၶႃႈၼေႃႈ ၵေႃႈ လီၵျေႃႇဝႆႉယူႇမဵဝ်းၼိုင်ႈၼႆၶႃႈၼႃႇ။ ၵႂၢႆးၽႃၽႄဝႃႈၼၼ်။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵႂၢမ်းၵပ်းထုၵ်ႇမိူဝ်ႈၵွၼ်ႇဝႃႈ ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ၼႆၶႃႈဢေႃႈ။ တေႃႈလဵဝ်တႄႉ ဢမ်ႇၸႂ်ႈယဝ်ႉၶႃႈယူဝ်ႉၼေႃႈၼႆ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ ယိၼ်းၸူမ်းၶႃႈၼႃႇ တီႈလၢတ်ႈၼႄမႃးပၼ် ၼၼ်ႉယဝ်ႉဝႃႈ ၵေႃႈၵႆႉၵႆႉလႆႈငိၼ်းၼေႃႈ ပိူၼ်ႈဝႃႈ ဢူၺ်း ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ၼႆၼေႃႈ။ ဢၼ်ၼၼ်ႉလႄႈ ပဵၼ်မႄႈထဝ်ႈတႄႉတႄႉဝႃႈၼၼ်ၼႃႇ ႁဵတ်းတီႈလၢၼ်ၸိူင်ႉၼႆၼေႃႈ။ ၸင်ႇဝႃႈၼေႃႈ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၶႃႈ။ ဢမ်ႇႁူႉသင် သမ်ႉၶႂ်ႈၶဝ်ႈၼႆႉ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈမႄႈပႃႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈပွၵ်ႈႁိူၼ်းယဝ်ႉၼႆဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ပေႃးဝႃႈ ပီႈၼွင်ႉႁဝ်းၶဝ် တေၵႂႃႇၼွၵ်ႈမိူင်းၼႆၵေႃႈ ပေႃးႁႂ်ႈလီတီႈသုတ်းတႄႉ ႁဵတ်းဝတ်းႁဵတ်းဝႂ်သေၵႂႃႇၼႆႉ လွတ်ႈၽေးတီႈသုတ်းယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းၼုမ်ႇၵူၼ်းၵႄႇၵူၼ်းထဝ်ႈၼႆၶႃႈ။ မႃးထႅင်ႈၶႃႈ ဢမ်ႇမီးလွင်ႈသင်လၢၵ်ႇလၢႆး။ ဢူဝ်း ၸႂ်ႈႁႃႉ ဢမ်ႇလၢၵ်ႇလၢႆးၶႃႈ။ ၵႂၢႆးၵိူတ်ႇလုၵ်ႈၽႃၽႄၼႆႉ ဢမ်ႇလၢၵ်ႇလၢႆးၶႃႈၼေႃႈ။ ၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈ။ တီႈၼိုင်ႈလႄႈတီႈၼိုင်ႈၼႆ မီးလွင်ႈတၢင်းယုမ်ႇယမ်ၸိူင်ႉႁိုဝ်ၽွင်ႈ မီးလွင်ႈႁၼ်ထိုင်ၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆ ႁဝ်းၶႃႈၼႆႉၵေႃႈ ဢုပ်ႇဢူဝ်းၵၼ်ၼၼ်ႉၼႃႇၼေႃႈ။ ၶႃႈႁဝ်းၼႆႉၵေႃႈ လႆႈဢၢၼ်ႇတၢင်းႁၼ်ထိုင် ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ ပၼ်မႃး ၵမ်းၼႆႉသမ်ႉၼႆ ၶႃႈႁဝ်းၼႆႉၵေႃႈ တေၶိုၼ်းမႃးဢၢၼ်ႇ ၵမ်းႁူဝ်ၵမ်းတွၼ်ႈ တီႈဢၼ်ပီႈၼွင်ႉႁဝ်းၶဝ် တႅမ်ႈမႃးၼႆၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉ မိူၼ်ႁၢင်ႈဢိၼ်ႇထႃႇၼႅတ်ႉ လႅပ်ႈတူၵ်းဢိတ်းၼိုင်ႈၶႃႈၼေႃႈ ၸွင်ႇဝႃႈၼၼ်ၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶဝ်ယူႇၼၼ်ႉ ပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၾူၼ်တူၵ်းၶႃႈလႄႈ ၸိူင်ႉၼႆၼေႃႈ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈယူႇၶႃႈ။ လႃးသိူင်ၵေႃႈ ဢေႃႈ ဢၼ်ၼႆႉ ဢေႃႈ ပၼ်တၢင်းႁၼ်ထိုင်မႃးတီႈ ၶႅမ်ႇပူဝ်းတီးယႃး ၶဝ်ထတ်း ႁူင်းၵဵပ်းၶူဝ်းၶွင်ၵူၼ်းမိူင်းထႆးၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ တီႈၶႅမ်ႇပူဝ်းတီးယႃးၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈလႆႈငိၼ်းၽူႈၼမ်းၶဝ်ၶႃႈၼေႃႈ ဢွၵ်ႇမႃးလၢတ်ႈ မိူၼ်ၸိူင်ႉဝႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ပၼ်ႁႅင်းၶူဝ်းၵုၼ်ႇ မိူင်းတူဝ်ၸဝ်ႈၵဝ်ႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ မႂ်ႇသုင်ၶႃႈ ယိၼ်းၸူမ်းၶၢဝ်ႇလီဢီႇရၢၼ်ႇယူႇၶႃႈ ၵူၺ်းပႆႇၸၢင်ႈယုမ်ႇတႄႉတႄႉၶႃႈ ၶၢဝ်ႇၼႆႉၶႃႈၼေႃႈ ၸိူင်ႉႁိုဝ်ၵေႃႈ လီႁႂ်ႈလီၵူၺ်းယဝ်ႉၶႃႈလႃႈၼေႃႈၼႆ မႅၼ်ႈတႄႉယဝ်ႉၶႃႈ မႅၼ်ႈတႄႉယဝ်ႉၶႃႈ ဢၼ်တႅမ်ႈမႃးၼႆႉၶႃႈၼႃႇ ပဵၼ်ၶၢဝ်ႇငၢဝ်းလီ ၵူၺ်းၵႃႈဝႃႈ ဢမ်ႇပႆႇၸၢင်ႈလီၸႂ်ၸူမ်းသိူဝ်း ႁူဝ်ပၢၵ်ႇတဵမ်ၶႃႈၼေႃႈ ၵွပ်ႈပိူဝ်ႈဝႃႈ သၢႆငၢႆငဝ်းလၢႆးမၼ်းၼႆႉ တေပဵၼ်မႃးၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈၵေႃႈသမ်ႉဢမ်ႇၸၢင်ႈႁူႉလႆႈ ဢၼ်ဝႃႈၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶၼ်ၼမ်ႉမၼ်းတီႈပီႈၼွင်ႉႁဝ်းၶဝ်ယူႇ ၸွင်ႇပႃႈလူင်းၶႃႈႁိုဝ်။ မိူဝ်ႈလဵဝ်တႄႉ ၶၼ်ၼမ်ႉမၼ်းၼွၵ်ႈဝၢၼ်ႈၼွၵ်ႈမိူင်းတႄႉ လူင်းယဝ်ႉၶႃႈ။ ၶၼ်ၼမ်ႉမၼ်းလူင်ၵေႃႈ လူင်းယဝ်ႉ ႁဵတ်းၸိူင်ႉၼႆဢေႃႈၼေႃႈ။ ပေႃးဝႃႈၶၼ်ၼမ်ႉမၼ်းလူင်းၼႆ ၶၼ်ၵုၼ်ႇၵႃႉတၢင်းၶၢႆလႄႈ ၸိူင်ႉၼႆၼႆႉ မၼ်းၵေႃႈၸၢင်ႈလူင်း ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ၸိူင်ႉႁိူၼ်းဢၢၵ်ႇလိူၼ်း ပဵၼ်မႃးၸွမ်းဝူတ်ႈၵၢမ်ႇ ၽႂ်မၼ်းလူဝ်ႇပဵၼ်ၵူၺ်း။ တူဝ်သတ်းမီးသွင်ႁၢင်ႁိုဝ် သွင်ႁူဝ်ၼၼ်ႉ မၼ်းမႃးၸွမ်းၵၢမ်ႇၽႂ် ၵူႉသူဝ်ႇမၼ်း ဢၼ်လူဝ်ႇပဵၼ်လူဝ်ႇၺႃးၼၼ်ႉၵူၺ်း။ ပေႃးယုမ်ႇၵေႃႈယမ်ၼႆ ၵႂၢမ်းတႆးမီးယူႇၶႃႈလႄႈ ဢမ်ႇပႅၵ်ႇသင် တႃႇၸၢႆးတႄႉဢေႃႈ ဝႃႈၼၼ်ၶႃႈၼေႃႈ။ မႃးထႅင်ႈၶႃႈ ယူႇတီႈမူႇၸေႊသေ ထွမ်ႇယူႇၶႃႈ။ ႁဝ်းၶႃႈတႄႉႁွင်ႉဝႃႈ ဢၢႆႈတွမ်တဵမ် ဢၢႆႈတွမ်တဵမ်ၼႆၶႃႈ။ ဢေႃႈ ၸႂ်ႈႁႃႉ ႁွင်ႉမိူၼ်ၵၼ်ၼေႃႈ။ ဢူဝ်းႁူဝ်း ယိၼ်းၸူမ်းၶႃႈ တီႈဢုပ်ႇတီႈလၢတ်ႈ တီႈၶႆႈၼႄမႃးၼႆၶႃႈၼေႃႈ။ မၼ်းၵေႃႈလႆႈတၢင်းႁူႉတၢင်းႁၼ်တႄႉၶႃႈၼေႃႈ။ မၢင်ပွၵ်ႈမၢင်လႂ် တီႈႁဝ်းၶႃႈဢုပ်ႇဢူဝ်းလႅၵ်ႈလၢႆႈၵၼ်ၼႆၶႃႈၼႃႇ ယွၼ်ႉဝႃႈတီႈၼိုင်ႈလႄႈတီႈၼိုင်ႈလႄႈၸိူဝ်းၼႆႉ မၼ်းၵေႃႈႁွင်ႉဢမ်ႇမိူၼ်ၵၼ်ၼႃႇ။ တၢင်းၶႃႈၶဝ်တႄႉၵေႃႈႁွင်ႉဢီႇၸွၵ်း ဢီႇၸွၵ်းလႄႈ ဢေႃႈၼေႃႈ မိူၼ်ၸိူင်ႉၼင်ႇ ၽၵ်းမၢၵ်ႇမႆႉလႄႈၸိူဝ်းၼႆႉၵေႃႈမိူၼ်ၵၼ်ၼေႃႈ။ တီႈၼိုင်ႈလႄႈတီႈၼိုင်ႈၼႆႉ မၼ်းၵေႃႈႁွင်ႉဢမ်ႇမိူၼ်ၵၼ် ႁဵတ်းၼႆၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵႂၢႆး ဢမ်ႇမီးလွင်ႈလၢၵ်ႇလၢႆးသင်ဝႃႈ ၵႂၢႆးမႄႈဢၼ်ၵိူတ်ႇမႃးလုၵ်ႈၽႃႇၽႄႇ သမ်ႉပဵၼ်ၵႂၢႆးၽိူၵ်ႇသွင်တူဝ်ၼၼ်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း။ သင်ဝႃႈတၢင်းႁၼ်ထိုင်ၶေႃႈလႂ်တွၼ်ႈလႂ် တီႈဝႃႈမၼ်းတူၵ်းႁူင်ႈတူၵ်းႁၢႆၶႃႈ ႁဝ်းဢမ်ႇလႆႈဢၢၼ်ႇလႆႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ မီးၶၢဝ်ႇငၢဝ်းဢၼ်လီသူမ်ၸႂ်တင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ်ၶၢဝ်ႇငၢဝ်း ပေႃႈလဵင်ႉလၢဝ်းပၢၼ်းၶႄႇ ဢၼ်ဢဝ်ၵူၼ်းမိူင်းႁူမ်ႈတုမ် ၶဝ်ႈႁဵတ်းမေးၶႄႇ တီႈၼႂ်းမိူင်းၶႄႇၼၼ်ႉ ယၢႆႉယွပ်းတီႈမိူင်းထႆးၼႆဢေႃႈ။ ပေႃးယဝ်ႉၵေႃႈ မီးၶၢဝ်ႇထႅင်ႈဢၼ်ၼိုင်ႈ တေလႆႈဝႃႈပဵၼ်ၶၢဝ်ႇလၢၵ်ႇလၢႆးၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းထႆးၶဝ် ယိုတ်းလႆႈဝႂ်ၵပ်းတူဝ်ၵူၼ်းမိူင်းၵေႃႇထူးလီႇၼႆၶႃႈဝႃႈ တီႈၵႂၢင်းႁိူဝ်းမိၼ်ၼႆဢေႃႈ။ ယဝ်ႉၵေႃႈ တေမီးၶၢဝ်ႇဢၼ်လီသူၼ်ၸႂ် လႄႈ ၸိူင်ႉၼႆ ထႅင်ႈတင်းၼမ်တင်းလၢႆၶႃႈၼေႃႈ။ ၵေႃႈတေဢဝ်မႃးတၢင်ႇပၼ်ပီႈၼွင်ႉၶဝ်ၵႂႃႇ ပဵၼ်ၵမ်းတွၼ်ႈၵမ်းတွၼ်ႈ ႁဵတ်းၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။